ဢိူဝ်ႈ လီဢႃႈ ပေႃးလႆႈၶိူဝ်သွင်ၵေႃႉ ၵႂႃႇႁဵတ်းႁႆႈၵဝ်သေလႄႈ ၶဝ်ႈၼမ်ႉတၢင်းၵိၼ်ၵေႃႈ ဢဝ်ၵႂႃႇတႃႇဝူင်ႈၼိုင်ႈလႄႈ။ ဢၢႆႈလူး။ ဢေႃႈ။ ပၼ်သွင်ၶႃၵႂႃႇတီႈႁႆႈႁႃႉလူး။ ဢေႃႈၶႃႈ ဢေႃႈၶႃႈ။ ႁဝ်းတေၵႂႃႇၶႃႈ။ ၶႂ်ႈမၢၵ်ႈၶႂ်ႈမီးလႄႈ ႁႃးၸင်ႇဢွၵ်ႇမႃးႁဵတ်းၵၢၼ် သမ်ႉလႆႈမႃးႁဵတ်းႁႆႈႁဵတ်းၼႃးၸိူင်ႉၼႆၵူၺ်းၼင်ႇၵဝ်ႇ။ ပေႃးႁူႉဝႃႈတေလႆႈမႃးႁဵတ်းႁႆႈႁဵတ်းၼႃးၸိူင်ႉၼႆတႄႉ ႁဵတ်းတီႈဝၢၼ်ႈႁဝ်းၵေႃႈလႆႈ မၼ်းၼၵ်းလၢႆသင်။ မႂ်းၼႆႉၵေႃႈ လူဝ်ႇဝႆႉၸႂ်ယဝ်ႉယဝ်ႉဢိူဝ်ႈ။ ၵူမ်ႈၼႃႈတေႃႇၼင်လိၼ်မိူင်း တေႁိူင်းယူႇဝၼ်းၼိုင်ႈ။ ငိုၼ်းၶမ်းမီးၵူႈပႆမႆႉ ၽႂ်ၵႆႉၵေႃႈမၼ်းလႆႈၼႆၼႃႇ မႂ်းဝႃႈ။ ၵႂၢမ်းမႂ်းလၢတ်ႈတႄႉ ၸႂ်ႈယူႇ ဢၢႆႈသိူဝ်။ ၵဝ်တႄႉ ဢမ်ႇၶၢမ်ႇလႆႈတၢင်းတူၵ်းယၢၵ်ႈတူၵ်းၽၢၼ် မႂ်းၶႂ်ႈႁူႉ။ ပေႃးမႂ်းပဵၼ်ၵူၼ်းမီးမႃးၵေႃႈ မႂ်းတေၶၢမ်ႇတၢမ်ႇလႆႈလွင်ႈမီးလႆႈယူႇႁႃႉ။ ပိူင်လူင်မၼ်းတႄႉ တေလႆႈဝႆႉၼမ်ႉၸႂ်ၵႅၼ်ႇၶႅင်ၵူၺ်းဢိူဝ်ႈ။ ပေႃးၼမ်ႉၸႂ်ဢူၼ်ႈဢွၼ်ႇ ယႃႇပေၶႂ်ႈပဵၼ်သင်၊ ပေႃးဢမ်ႇမီးၸႂ်ႁတ်းႁၢၼ် ယႃႇပေၶႂ်ႈႁဵတ်းသင်။ ၵူၼ်းႁဝ်းၼႆႉ ပေႃးၶႃဢမ်ႇၶႅင် ယႃႇပေၶတ်းၼမ်ႉၸႂ်ၼႆ ၵႂၢမ်းၵူၼ်းထဝ်ႈၵႆႉလၢတ်ႈ မႂ်းဢမ်ႇယၢမ်ႈငိၼ်းႁႃႉ။ ၵႂၢမ်းမႂ်းလၢတ်ႈတႄႉ ၸႂ်ႈတႄႉၸႂ်ႈယူႇ။ မၼ်းယဝ်ႉလွင်ႈႁႃးဢုပ်ႇပၼ်ၵူၺ်း၊ ႁႃးလူဝ်ႇႁၢင်ႈႁႅၼ်း တႃႇႁဵတ်းၵၢၼ်ႁႃးဢိူဝ်ႈ ၸႂ်ႈႁႃႉ။ ပီႈသၢင်ႇၶႃႈ ၶႃႈၶႂ်ႈယွၼ်းၵိၼ်ၼမ်ႉၵတ်းဢိတ်းၼိုင်ႈၶႃႈ။ ဢေႃႈ လႆႈၶႃႈ။ ၶွပ်ႈၸႂ်ထိုင်ယူႇၶႃႈ။ ဢေႃႈ ၵွပ်ႈၼၼ်ၵူၺ်း မီးလွင်ႈၶွပ်ႈၸႂ်ၵေႃႈလႆႈယူႇၶႃႈ။ မိူဝ်ႈတၢင်းၶႃႈဢမ်ႇယၢမ်ႈႁၼ်ပီႈသၢင်ႇၶဝ်မႃးႁဵတ်းႁႆႈတီႈၼႆႈၶႃႈလႃႇ။ ႁႃးၵေႃႈ ၸွင်ႇႁႃမႃးႁဵတ်းၵူၺ်း။ ႁဝ်းၵေႃႈယၢမ်ႈႁၼ်ပီႈဢၢႆႈၶီႇမႃႉသေ ၵႂႃႇၵႂႃႇမႃးမႃးတၢင်းသဵၼ်ႈၼႆႉ ပီႈဢၢႆႈသမ်ႉၵႂႃႇလႂ်ၶႃႈလႃႇ။ ဢေႃႈ ႁႃးပဵၼ်ၵူၼ်းတေႃႉၶူဝ်းသူင်ႇၶူဝ်းဢိူဝ်ႈ။ ႁႃးယူႇၼႂ်းၵႄႈၵၢင်ၵူၼ်းၵႃႉသေ ၵပ်းသိုပ်ႇပၼ်ၵူၼ်းသိုဝ်ႉၵူၼ်းၶၢႆဢိူဝ်ႈ။ ပေႃးပီႈဢၢႆႈၵပ်းသိုပ်ႇပၼ်ၸိူင်ႉၼႆ တွၼ်ႈတႃႇၼမ်ႉတွၼ်းပီႈဢၢႆႈသမ်ႉလႆႈၵႃႈႁိုဝ်ၶႃႈလႃႇ။ ယႃႇပေဝႃႈၶႃႈၸွပ်ႇႁူႉၸွပ်ႇႁၼ်ၶႃႈၼႃႈ။ ႁႃးၵေႃႈမႃးႁဵတ်းႁႆႈၵႃႈၼႆႉ ပုၼ်ႈတႃႇႁႃးၼမ်ႉတွၼ်းဢမ်ႇမီးသင်ၶႃႈ။ ဢေႃႈ ႁႃးၵေႃႈႁဵတ်းပၼ်ၼႂ်းၵႄႈၵူၼ်းၵႃႉၵူၺ်းၼႃႇ။ ၼမ်ႉတွၼ်းမၼ်းတႄႉ မီးတီႈလွင်ႈႁဝ်းၶတ်းၸႂ်ၵူၺ်းဢိူဝ်ႈ။ ပေႃးဝႃႈႁဝ်းသူင်ႇလႆႈၼမ်ၵေႃႈ လႆႈၼမ်ယူႇဢိူဝ်ႈ။ ဢေႃႈ ၸင်ႇဝႃႈၵႆႉႁၼ်ပီႈဢၢႆႈႁဝ်း ၵႂႃႇၵႂႃႇမႃးမႃးၶႃႈၼေႃႈ။ ပေႃးၼႆ ၵၢၼ်ဢၼ်ပီႈဢၢႆႈၶဝ်ႁဵတ်းၼႆႉ ဢမ်ႇၶႂ်ႈဢဝ်လုၵ်ႈလဵင်ႉထႅင်ႈၶႃႈႁႃႉ။ လုၵ်ႈလဵင်ႉတႄႉ တေဢဝ်ထႅင်ႈႁိုဝ် ဢမ်ႇဢဝ်ထႅင်ႈတႄႉ ဢမ်ႇၸၢင်ႈဝႃႈ။ ပီႈသၢင်ႇၶဝ်သမ်ႉၶဝ်ႈၸႂ်ၵၢၼ်ႁဝ်းၼႆယူႇႁႃႉ။ ႁဵတ်းႁိုဝ်ၵေႃႈ ၵၢၼ်ဢၼ်ပီႈဢၢႆႈႁဝ်းႁဵတ်းၼႆႉတႄႉ ၼမ်ႉတွၼ်းမၼ်းတေလႆႈလိူဝ်သေႁႃးႁဵတ်းႁႆႈၼႆႉယူႇၵႂႃႇ။ လိူဝ်ၵႂႃႇ လိူဝ်ဝႃႈလိူဝ်ယဝ်ႉ ပီႈသၢင်ႇ။ ပေႃးဝႃႈၶဝ်ႈၸႂ်ၵၢၼ်ႁဝ်းၼႆႉတႄႉ ႁႃးတေႁွင်ႉၵႂႃႇထူပ်းပၼ် ပေႃႈလဵင်ႉႁဝ်းၵႂႃႇ။ ပေႃးဝႃႈၶႂ်ႈၸွမ်းၵေႃႈ ၸွမ်းမႃးလႄႈ။ ႁဵတ်းႁိုဝ်ဝႃႈ ဢၢႆႈႁၢၼ် ႁႃးၸွမ်းၵႂႃႇတႄႉ ၶႄႉလီလီယူႇ။ မိူၼ်ၼင်ႇမႂ်းဝႃႈ ႁႃးၶႂ်ႈပဵၼ်ၵူၼ်းမၢၵ်ႈမီးၼႆၼႃႇ ႁႃးၽႃႈဝၢင်း ၵၢၼ်ႁႆႈသေ ၵႂႃႇၸွမ်းပီႈဢၢႆႈၼႆႉၵမ်းလဵဝ်ၵႂႃႇ။ ဢိူဝ်ႈ ႁႃးသွင်ၵေႃႉတႄႉ တေၵႂႃႇၸွမ်းပီႈဢၢႆႈၵမ်းလဵဝ်ၶႃႈယဝ်ႉ။ တႃႇႁႃးသွင်ၵေႃႉတေလႆႈၵၼ်တႄႉ ပိုင်ႈပီႈဢၢႆႈလၢတ်ႈပၼ်တီႈပေႃႈလဵင်ႉဢိတ်းၶႃႈၼႃႇ။ ဢိူဝ်ႈ လႆႈၵႂႃႇ လွင်ႈၼႆႉတႄႉ ယႃႇပေမႆႈၸႂ်သင် ႁႃးတေၸွႆႈလၢတ်ႈပၼ်လႄႈ။ ဝႆႉဝႃႈ တွပ်ႇၵုင်ႇဢၼ်လႆႈမႃးၵိၼ်ၼမ်ႉၵတ်းတီႈပီႈသၢင်ႇၶဝ်ၼႆႉၵႂႃႇ။ ႁႃး ၸူမ်းတႄႉတႄႉၶႃႈယဝ်ႉ။ ၸူမ်းၶႃႈပီႈဢၢႆႈ။ ပေႃႈလဵင်ႉၶႃႈ ၶႃႈႁွင်ႉမႃးၵူၼ်းမႂ်ႇသွင်ၵေႃႉၶႃႈ။ ႁိူဝ်ႉ လီယဝ်ႉ။ ၵဝ်ၵေႃႈ ၸူမ်းသိူဝ်းတႄႉ ၵွပ်ႈႁဝ်းလႆႈၶိုၼ်းလုၵ်ႈလဵင်ႉလႆႈထႅင်ႈၼႆယဝ်ႉ။ ၵူၺ်းၵႃႈ ပေႃးႁဵတ်းၵၢၼ်တီႈၵဝ်တႄႉ ၸွင်ႇၶိူဝ်တေၸွမ်းလႆႈ မၢႆမီႈၵဝ်ႁိုဝ်။ ဢေႃႈ ၶႃႈၶဝ်တိုၼ်းၶႂ်ႈႁဵတ်းၵၢၼ်လႄႈ ၸင်ႇလႆႈမႃးၽႅဝ်တီႈပေႃႈလဵင်ႉလူင်ႁဝ်းၶႃႈဢေႃႈ။ ၸွမ်းၼင်ႇမၢႆမီႈပေႃႈလဵင်ႉလူင်ႁဝ်းမီးဝႆႉၼၼ်ႉတႄႉ ၶႃႈၶဝ်တေၸွမ်းလႆႈယူႇၽဵင်ႇၽဵင်ႇၶႃႈဢေႃႈ။ လႆႈၸႂ်ဢေႃႈႁေ လႆႈၸႂ်ဢေႃႈ။ ၼိုင်ႈ ၵၢၼ်ဢၼ်ၵဝ်ၸႂ်ႉႁဵတ်းၼႆႉ လူဝ်ႇလႆႈဢဝ်ပုၼ်ႈၽွၼ်းမၼ်း ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၼေႃႈ။ ၵဝ်တေတူၺ်းလွင်ႈႁဵတ်းသၢင်ႈသူသေ ၵိုင်ႇထိုၵ်းၸိူင်ႉႁိုဝ်ၼႆၵေႃႈ ၵဝ်တေပၼ်ၶႃႈ။ သွင် လွင်ႈၵပ်းၵၢႆႇလူၺ်ႈၼႂ်းမူႇၸုမ်း တေဢမ်ႇလႆႈႁဵတ်းသင်။ သၢမ် ပေႃးႁဵတ်းၵၢၼ်ၼႂ်းမူႇၸုမ်းၼႆႉယဝ်ႉၼႆ တိုၼ်းတေဢမ်ႇလႆႈၵႂႃႇႁဵတ်းၵၢၼ် တီႈမူႇၸုမ်းၽႂ်။ ႁဵတ်းႁိုဝ် ၶိူဝ်တေၽွမ်ႉလႆႈႁႃႉ။ ဢေႃႈ ႁဝ်းၶႃႈၽွမ်ႉလႆႈယူႇၶႃႈ။ ဢိူဝ်ႈ လီယဝ်ႉ လီယဝ်ႉ။ ပေႃးၶိူဝ်ၽွမ်ႉတႄႉ ဝၼ်းၼိုင်ႈမႃး ၶိူဝ်တေပဵၼ်ၵူၼ်းမၢၵ်ႈမီးယူႇၵႂႃႇ။ ပဵၼ်ၽႂ်။ မႅဝ်းလမ်ဢႃႈ။ လၢႆတူဝ်။ သွင်။ မုၼ်းၼႆႉ ၸွမ်းမႃးလႃႈ။ ၵႃႈၼၼ်ႉလႆႈငၢႆႈငၢႆႈၸႂ်ႈ တႃႇသူင်ႇၶူဝ်းသေ ၶိုၼ်းဢဝ်မႃးဢၼ်ၶဝ်ပၼ် ၼၼ်ႉၵူၺ်း။ ပေႃးမိူၼ်ၵၼ်ၸိူင်ႉၼႆတႄႉ ၸႂ်ႉႁႃးသေသေၵေႃႈ ဢမ်ႇၽိတ်းၸႂ်။ ပေႃးပဵၼ်ၸိူင်ႉၼႆတႄႉ ႁႃးသွင်ၵေႃႉ တေၸဵဝ်းႁွမ်လႆႈငိုၼ်းၼမ်ၼမ်ၵႂႃႇ။ ဢိူဝ်ႈ ယႃႇပေၵွမ်ႉၼမ်ယဝ်ႉ ဢႃႇႁၢၼ်။ သူမီးၶၢဝ်းယၢမ်းလႂ် ႁဝ်းလူဝ်ႇမိူဝ်းပၢင်သဝ်း ႁႂ်ႈၶိုတ်းၶၢဝ်းယၢမ်းဢိူဝ်ႈ။ ပဵၼ်ႁိုဝ်သိူဝ်။ ၶၼၢတ်ႈၵူၺ်း ၶႅမ်ႉလႅပ်ႈယူႇ။ ၵႂႃႇ ဢၼ်ၼၼ်ႉ မႃးၵႂႃႇ။ ၶိူဝ်းသွင်ၵေႃႉၼႆႉ လႆႈလွင်ႈလိူဝ်သေ ဢၼ်ၵဝ်ထၢင်ႇဝႆႉလူး။ ဢိူဝ်ႈ ၼႆႉၵေႃႈ ယင်းၶိူဝ်း ႁၢၼ်ႉၸႂ်ဢမ်ႇၸႂ်ႈ။ ဢေႃႈ ႁၢၼ်ႉၸႂ်ၶႃႈ ပေႃႈလဵင်ႉ။ ပဵၼ်ၵူၼ်းၸူၼ်မႃးၵႆႁိုဝ်ၼႆႉ။ ႁိုဝ် သမ်ႉၶျႃႉမႃးတီႈၼႆႈလႃႇ။ ၵဝ်ပွႆႇၵူၼ်းၵႂႃႇ ၸၢမ်းတူၺ်းၶိူဝ်းသွင်ၵေႃႉ မီးၼမ်ႉၵတ်ႉၶႅၼ်ႇၸိူင်ႉႁိုဝ် တေလႆႈတမ်းၸႂ်ၵႃႈႁိုဝ်ၼႆဢေႃႈ။ ပေႃးၼၼ် ၶဝ်ၸိူဝ်းၼႆႉပဵၼ် ၵူၼ်းပူႇလဵင်ႉလူင်ႁဝ်းၶႃႈၼေႃႈ။ ဢိူဝ်ႈ မူႇၸုမ်းႁဝ်းတင်းသဵင်ႈ သူၸိူဝ်းၼႆႉ လူဝ်ႇလႆႈမိူၼ် ဢၢႆႈႁၢၼ်လႄႈဢၢႆႈသိူဝ်။ ပေႃးသူမိူၼ် ၶႃသွင်ၵေႃႉတႄႉ ပၢႆးမၢၵ်ႈမီး တီႈၼႂ်းမူႇၸုမ်းႁဝ်း တေၶိုၼ်ႈယႂ်ႇမႃးဝႆးယူႇဢေႃႈ။ ၶမ်ႈၼႆႉတႄႉ ဢဝ်ၵုင်ႇမုၼ် ၵူၼ်းမႂ်ႇသွင်ၵေႃႉၼႆႉသေ ၵိၼ်ၸူဝ်ႈၸူဝ်ႈ လွတ်ႈလွတ်ႈလႅဝ်းလႅဝ်း မူၼ်ႈမူၼ်ႈသိူဝ်းသိူဝ်း ၵူႈၵေႃႉၵႂႃႇ။